မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးယႃႈယႃလီ တေမႃးၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၼမ်ႉၶိင် ၶႃးႁွမ် လႄႈ ဝႂ်တူၺ်ၼႆၶႃႈၼေႃႈ တူမ်ႈလေႃးၵၼ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ယႃႈယႃလီ ဢၼ်မီးႁိမ်းၸမ်ႁဝ်းၶႃႈၵူၺ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ ၵႆႉၵႆႉၵိၼ်ပၼ် ပေႃးဝႃႈၼႆၸိုင်ၼႆ မၼ်းတေၸွႆႈႁဵတ်းႁႂ်ႈႁဝ်းၶႃႈၼၼ်ႉ လီယူႇလီသဝ်း မဝ်တူဝ်မဝ်ၶိင်း ႁဵတ်းၸိူင်ႉၼႆၶႃႈၼႆ။ မိူၼ်ၼင်ႇၵူၼ်းမၢင်ၵေႃႉၼႆႉၼႆ ၵႆႉပဵၼ်ႁူဝ်ၶႆႈႁူဝ်မဝ်း တူဝ်ၼႆႉၼၵ်းတိုၵ်ႉၵိုၵ်းတၵ်ႉၵၵ်ႉ ႁဵတ်းၸိူင်ႉၼႆ။ မိူၼ်ၼင်ႇတေလုၵ်ႉတေယၢင်ႈတေပႆၵေႃႈ မိူၼ်ၸိူင်ႉၼင်ႇ ဢသင်ဝႃႈ မၼ်းၼၵ်းၼၵ်းလူင်ဝႆႉ ႁဵတ်းၼႆၶႃႈ။ မၼ်းမိူၼ်ၸိူင်ႉၼင်ႇ လိူတ်ႈလူမ်းဢမ်ႇပေႃးလႆလီ ႁဵတ်းၼႆၼႃႇ။ ပၢႆတိၼ်ပၢႆမိုဝ်းၵတ်းဝႃႈ ႁႅဝ်ၵေႃႈ ႁိူဝ်ႈႁိူဝ်ႈဢူၼ်ႈဢူၼ်ႈၼူၼ်းၼူၼ်း မိူၼ်ၸိူင်ႉၵူၼ်းဢမ်ႇမီးဢဵၼ်မီးႁႅင်း ဢမ်ႇၸိုၼ်ႈဢမ်ႇပၢင်ႇ လႆႈၸိူဝ်းၼႆႉၼေႃႈ။ ဢၼ်ၼႆႉၸွႆႈလႆႈၼႆၶႃႈဢေႃႈ။ ပီႈၼွင်ႉၶႃႈ ၸၢမ်းႁဵတ်းၵိၼ်တူၺ်း ၼမ်ႉဢုၼ်ႇဢုၼ်ႇ ႁဵတ်းၼႆ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵိၼ်ၼမ်ႉၼဵင်ႈၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၶိင်ၼႆႉ မၼ်းၸွႆႈႁဵတ်းႁႂ်ႈတူဝ်ၶိင်းႁဝ်းၶႃႈဢုၼ်ႇ ယဝ်ႉၵေႃႈ ၸွႆႈႁဵတ်းႁႂ်ႈလိူတ်ႈလူမ်းႁဝ်းၶႃႈလႆလီ။ ၶႃးႁွမ်သမ်ႉၼႆ မၼ်းတေၸွႆႈႁဵတ်းႁႂ်ႈ ဢၼ်ၶၢင်ႉၶမ်ဝႆႉယူႇၼႂ်းတူဝ်ၼႂ်းၶိင်းႁဝ်းၶႃႈ လူမ်းၶၢင်ႉလူမ်းၶၢင် ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ တေၸွႆႈပၼ်လႆႈ ႁဵတ်းၸိူင်ႉၼႆၼေႃႈ တေႁဵတ်းႁႂ်ႈတူဝ်ႁဝ်းၶႃႈ မဝ်တူဝ်မဝ်ၶိင်းမႃး ႁဵတ်းၼႆၶႃႈဢေႃႈ။ ထီႉသၢမ်သမ်ႉ မႂ်တူၺ်ၼႆၶႃႈၼေႃႈ။ သီမၼ်းႁွမ် သီၵေႃႈမၼ်းၵိၼ်ငၢႆႈ ၵိၼ်ယဝ်ႉၵေႃႈ ႁူႉသိုၵ်းဝႃႈမၼ်းမဝ်တူဝ်မဝ်ၶိင်း ႁႅဝ်ၵေႃႈ လီၵျေႃႇ ယူႇမဝ်ဢိတ်းၼိုင်ႈ ယူႇမဝ်မႃး ႁဵတ်းၸိူင်ႉၼႆၶႃႈၼႃႇ။ သင်ပီႈၼွင်ႉႁဝ်းၶႃႈဝႃႈ ပိုၼ်ႉတီႈႁဝ်းတႄႉ မၼ်းမီးမႂ်တူၺ်ၼႆၵေႃႈ ဢမ်ႇပဵၼ်သင်ၶႃႈၼေႃႈ။ တူမ်ႈၼမ်ႉၶိင်လႄႈတင်းၶႃးႁွမ်ၵေႃႈလႆႈယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၵိၼ်ပၼ်ဢုၼ်ႇဢုၼ်ႇ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ ၵိၼ်ပၼ်တွၼ်ႈၵၢင်ၼႂ် ႁႄႉၵွၵ်းၼိုင်ႈ ဢုၼ်ႇဢုၼ်ႇ ႁဵတ်းၼႆၵေႃႈ မၼ်းတေႁဵတ်းႁႂ်ႈတူဝ်ႁဝ်းၶႃႈၼႆႉ မဝ်မႃး ႁူဝ်ၶႆႈႁူဝ်ပၢၼ်ႇ ႁူဝ်ၸီႉႁဝ်းၶႃႈၵေႃႈ မၼ်းၵေႃႈၸၢင်ႈမဝ် ၸၢင်ႈႁၢႆ ၸၢင်ႈၶႅၼ်းမႃး ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းႁႂ်ႈမဝ်တူဝ်မဝ်ၶိင်း လီယူႇလီသဝ်းမႃး ႁဵတ်းၼႆဢေႃႈ။ ၵိၼ်ပၼ်ၵၢင်ၼႂ် ဢမ်ႇၼၼ်ၵေႃႈ ၵိၼ်ပၼ်ၵၢင်ၶမ်ႈ ႁဵတ်းၸိူင်ႉၼႆၵေႃႈလႆႈၶႃႈၼေႃႈ။ ၼိုင်ႈဝၼ်းၵွၵ်းသွင်ၵွၵ်းၶႃႈ လႆႈၼႆၶႃႈ။ လွၵ်းလၢႆးႁဵတ်းမၼ်းၼႆႉတႄႉၵေႃႈၶႃႈ ၶေႃႈထီႉၼိုင်ႈၵေႃႈ ႁႂ်ႈႁဝ်းၶႃႈၼၼ်ႉ ၵႂႃႇႁႃၶိင်ဝႃႈ ပေႃးဝႃႈႁႃမႃးယဝ်ႉၼႆၵေႃႈ မႃးပွၵ်ႇပိူၵ်ႇမၼ်းသေ လၢင်ႉၼေႃႈ လၢင်ႉႁႂ်ႈမူတ်းသႂ် မႃးသွႆးပဵၼ်ဝႅၼ်ႈပဵၼ်ဝႅၼ်ႈ ပေႃးယဝ်ႉၵေႃႈ ထုပ်ႉထုပ်ႉႁႂ်ႈဢိတ်းၼိုင်ႈ ႁဵတ်းၼႆၼႃႇ။ ၶႃးႁွမ်ၵေႃႈမိူၼ်ၵၼ်ၶႃႈ ဢဝ်မႃးသွႆးပဵၼ်ပိတ်းပဵၼ်ပွတ်းသေ ထုပ်ႉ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  ႁႄႉ မႂ်တူၺ်ၵေႃႈ ဢဝ်မႃးလၢင်ႉ ႁႅဝ်ၵေႃႈ တူမ်ႈလေႃးၵၼ် ႁဵတ်းၼႆဢေႃႈ။ တူမ်ႈၼႆႉ မွၵ်ႈ 10 ထိုင် 20 မိၼိတ်ႉ ၸိူဝ်းၼၼ်ႉၼႆၶႃႈ။ ပေႃးဝႃႈတူမ်ႈယဝ်ႉယႃႇယဝ်ႉၼႆ ႁဝ်းၶႃႈၼႆၵေႃႈ ထွင်ဢဝ်ၼမ်ႉမၼ်းၼၼ်ႉၶႃႈၼႃႇ သႂ်ႇဝႆႉတီႈၼႂ်းတဝ်ႈၼမ်ႉ ၼင်ႇႁိုဝ်တေၸၢင်ႈဢဝ်ဝႆႉလႆႈၵိၼ် လၢႆပွၵ်ႈလၢႆၵမ်းၼၼ်ႉၵေႃႈ ဢဝ်ဝႆႉတီႈၼႂ်းတူႈယဵၼ် ႁဵတ်းၸိူင်ႉၼႆၵေႃႈလႆႈ။ ဢမ်ႇၼၼ်ၵေႃႈ မၢင်ၵေႃႉၵႆႉၶႃႈၼေႃႈ တူမ်ႈၵိၼ်ၸွမ်းဝၼ်းလႂ်ဝၼ်းၼၼ်ႉ ႁဵတ်းၼႆ တူမ်ႈၵမ်းဢိတ်းၵမ်းဢွတ်း ႁႂ်ႈၵိၼ်ဢုၼ်ႇဢုၼ်ႇ ႁဵတ်းၼႆၵေႃႈ ၶႅမ်ႉၼႆၶႃႈဢေႃႈ။ ယွၼ်ႉဝႃႈ မိူဝ်ႈလဵဝ်ၵေႃႈ ပဵၼ်ၶိင်ႇၶၢဝ်းၵတ်း ႁဵတ်းၼႆၼၼ်ႉၼႃႇၼႃႇ။ သင်ဝႃႈ ဢေႃႈ မၼ်းၶႂ်ႈၵိၼ်ယၢပ်ႇဝႆႉႁႄႉၼႆ ၶႂ်ႈသႂ်ႇၼမ်ႉၽိုင်ႈႁႂ်ႈဢိၼ်ႇၵေႃႈ လႆႈမိူၼ်ၵၼ်ၼႆၶႃႈၼေႃႈ။ မၼ်းတေလႆႈၵိၼ်ငၢႆႈဢိတ်းၼိုင်ႈၼႆၶႃႈၼႃႇ။ ၶႃႈ ၼႆႉၵေႃႈပဵၼ်ယႃႈယႃလီ ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ ႁဵတ်းၵေႃႈဢမ်ႇယၢပ်ႇၶႃႈၼႃႇ။ ဢေႃႈ ဢၼ်ၶႃးႁွမ်ဝႃႈႁၢင်ႈဝႃႈၼႆၵေႃႈ မီးႁိမ်းႁွမ်းႁိူၼ်းႁဝ်းၵူၺ်းၶႃႈၼႃႇၼေႃႈ။ ၶႃးႁွမ်ၼႆႉ မၼ်းမီးၽွၼ်းလီၼမ်ၼႃႇၶႃႈၼႃႇ။ မိူၼ်ၼင်ႇတၢင်ႇတီႈတၢင်ႇတၢင်းတၢင်ႇမိူင်းၼႆႉ ဢလူဝ်ႇဝႆႉ ပိူၼ်ႈႁဵတ်းၼမ်ႉၶႃးႁွမ်ၶၢႆၼႆႉ ပဵၼ်ငိုၼ်းပဵၼ်တွင်းၶႃႈၼႆႉ ပီႈၼွင်ႉ ပိူၼ်ႈၵေႃႈၵျိူၵ်ႈသိုဝ်ႉၵိၼ်ၵၼ်ၼႃႇ ႁဵတ်းၸိူင်ႉၼႆၶႃႈၼႆႉၼႃႇ။ ၼမ်ႉၶႃးႁွမ်ၼႆႉ ႁဵတ်းၼႆဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းပႃးလွင်ႈမႂ်တူၺ်ၼႆႉၼႆၶႃႈ ဢမ်ႇမၼ်ႈၸႂ်ဝႃႈ ပိုၼ်ႉတီႈတီႈပီႈၼွင်ႉၶႃႈယူႇၼႆႉ ၸွင်ႇမီးၶႃႈ။ ပေႃးဝႃႈပဵၼ်တီႈမိူင်းထႆးၼႆႉတႄႉၵေႃႈ တေလိူင်ႇၼႃႇၶႃႈၼေႃႈ။ မႂ်တူၺ်ဢၼ်ဝႃႈၼႆႉၼႆႉ မၼ်းႁဵတ်းလႆႈလၢႆမဵဝ်းၶႃႈၼႃႇ။ ပိူၼ်ႈဢဝ်မႃးႁဵတ်းပဵၼ် ဢၼ်ႁႂ်ႈမၼ်းႁွမ်ဢႃႇ မႃးႁုင်လေႃးၶဝ်ႈၼႆႉၵေႃႈ ႁဵတ်းႁႂ်ႈၶဝ်ႈၼႆႉႁွမ်လူင်ဝႆႉၶႃႈၼႃႇ။ ၼႆႉၼႃႇ မႂ်တူၺ်ၼႆႉၶႃႈ ယွၼ်ႉၼႆၶႅပ်းႁၢင်ႈဢိတ်းၼိုင်ႈ ဢၼ်ၼႆႉ မႂ်ဢၼ်ၶဵဝ်ၶဵဝ်ၼႆႉ ဢဝ်မႃးသႂ်ႇ မိူၼ်ၼင်ႇမိူဝ်ႈပီႈၼွင်ႉႁဝ်းၶႃႈ တေႁုင်ၶဝ်ႈၼၼ်ႉၸႂ်ႈၶႃႈ။ ႁဝ်းၶႃႈဢဝ်မႂ်တူၺ်ၼႆႉၼႃႇ မႃးလၢင်ႉႁႅဝ်ၵေႃႈ ႁၵ်ႉပဵၼ်ပိတ်းပဵၼ်ပွတ်းႁႅဝ်ၵေႃႈ သႂ်ႇတၢင်းၼိူဝ်ၶဝ်ႈႁဝ်းၼၼ်ႉၼႆႉ ပေႃးဝႃႈၶဝ်ႈသုၵ်းမႃးယဝ်ႉၼႆၵေႃႈ ၶဝ်ႈႁွမ်ႁွမ် မိူၼ်ၸိူင်ႉၶဝ်ႈလၢမ်ၼၼ်ႉလႄႈၶႃႈ။ ႁႄႉလႄႈ မၢင်ၵေႃႉၵေႃႈ မႃးတူမ်ႈၼမ်ႉ မႃးတူမ်ႈၼမ်ႉၵိၼ်ႁႄႉၼႆ။ မၢင်ပွၵ်ႈႁဝ်းၶႃႈၵေႃႈ ၵိၼ်ၶဝ်ႈတီႈသႅင်ႇတီႈလၢၼ်ႉဝႃႈ ဢေႈ ႁဵတ်းသင်ၼမ်ႉၼႆႉ ပႄႉမႃးႁွမ်ၼႆ မၼ်းပဵၼ်ၼမ်ႉမႂ်တူၺ်ၶႃႈၼေႃႈ။ ယဝ်ႉၵေႃႈ ဢၼ်ပိူၼ်ႈႁဵတ်းၶဝ်ႈမုၼ်းလၢတ်ႈသွင်းသီၶဵဝ် ၶဝ်ႈမုၼ်းသီၶဵဝ်ၸိူင်ႉၼႆၼႆႉ ပိူၼ်ႈဢဝ်မႂ်တူၺ်ၼႆႉႁဵတ်းၶႃႈဢေႃႈ။ ပိုၼ်ႉတီႈတီႈပီႈၼွင်ႉၶႃႈယူႇ ၸွင်ႇမီးၶႃႈ။ မိူၼ်ၼင်ႇပီႈၼွင်ႉလႃႈသဵဝ်ႈ မူႇၸေႊ ၼမ်ႉၶမ်း ၸွင်ႇပိူၼ်ႈၽုၵ်ႇၵၼ်ၶႃႈၼေႃႈ။ မႂ်တူၺ်းၸိူင်ႉၼႆၼႆႉ ၽုၵ်ႇၵေႃႈၽုၵ်ႇငၢႆႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ။ သင်ႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ၶႃႈႁဝ်းၵေႃႈလႆႈၸႂ်ၵိၼ်ၶႃႈၼႃႇ ႁေဝၼ်းဝၼ်းတေႁဵတ်းၵိၼ်တူၺ်းၼႆၶႃႈၼေႃႈ။ ၼမ်ႉၶႃးႁွမ် ၼမ်ႉၶိင်လႄႈမႂ်တူၺ်းၼႆၶႃႈ။ ယိၼ်းၸူမ်းၶႃႈဢေႃႈ မႂ်ႇသုင်ၶႃႈ။